မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႇၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ၶၢဝ်ႇလၢႆးယွၼ်းၼီႈ ပီ 2024 ၼႆႉၶႃႈဢေႃႈ။ ၶၢဝ်ႇလွင်ႈၼႆႉၵေႃႈ ပဵၼ်တီႈၼႂ်းမိူင်းထႆး မိူဝ်ႈဝၼ်းထီႉ 6 လိူၼ်ထီႉ 3 ပီ 2024 ပူၼ်ႉမႃးၼႆႉ ၼႆႉၵေႃႈတေပဵၼ်ငဝ်းတူင်ႇၸဝ်ႈၼီႈၵေႃႇယွၼ်းငိုၼ်းလုၵ်ႈၼီႈၼႆႉၶႃႈဢေႃႈ။ ယွၼ်းလီလီဢမ်ႇၶႂ်ႈပၼ် သမ်ႉပေႃးလႆႈဢဝ်မွၵ်ႇမႃးယွၼ်းတွင်းပၢၼ်ႇထိုင်တီႈႁိူၼ်း တႅၼ်းပၼ်ငိုၼ်းႁဝ်းၶိုၼ်းဢိတ်းၼိုင်ႈၼႆႉၶႃႈဢေႃႈ။ ၵေႃႉၼုင်ႈသိူဝ်ႈၶၢဝ်ၼႆႉပဵၼ်ၸဝ်ႈၼီႈ ၵေႃႉၼင်ႈၽၢႆႇသၢႆႉၼႆႉသမ်ႉပဵၼ်လုၵ်ႈၼီႈ ၵူႈငိုၼ်းမႃး 150,000 လႆႈပီပၢႆယဝ်ႉ ဢမ်ႇတႅၼ်းၶိုၼ်းၼႆႉၶႃႈဢေႃႈ။ ဢၼ်ပဵၼ်ၸဝ်ႈၶွင်ငိုၼ်းၼႆႉၵေႃႈ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ ၵေႃႉဢၼ်ထုၵ်ႇၼီႈၼႆႉပဵၼ်ၵူၼ်းၶၢႆၶွင် ႁဝ်းသမ်ႉပဵၼ်ပီႈၼွင်ႉၵၼ်ၵူၺ်းၼင်ႇၵဝ်ႇၼႆႉၶႃႈဢေႃႈ။ မိူဝ်ႈတႄႇၸႃႉမၼ်းၼႆႉ ၶဝ်မႃးယွၼ်းၵူႈငိုၼ်း မိူဝ်ႈပွၵ်ႈဢွၼ်တၢင်းၼၼ်ႉတႄႉ 50,000 ၵူၺ်းၼင်ႇၵဝ်ႇ။ ၶဝ်ၵေႃႈလၢတ်ႈဝႃႈ ဢမ်ႇမီးငိုၼ်းတႃႇတေလူင်းတိုၼ်းလၢင်းၶၢႆၶွင်။ ဢၼ်ပဵၼ်ၸဝ်ႈၼီႈၼႆႉၵေႃႈ သမ်ႉႁၼ်ဝႃႈ ႁဝ်းၵေႃႈပဵၼ်ပီႈၼွင်ႉၵၼ်ၵူၺ်းလႄႈ သမ်ႉဢီးလူၶဝ်သေ ပၼ်ၶဝ်ၵူႈၵႂႃႇၼႆႉၶႃႈဢေႃႈ။ ဝၢႆးသေၼၼ်ႉမႃး ၶဝ်ၵေႃႈမႃးယွၼ်းၵူႈထႅင်ႈ သမ်ႉႁၼ်ဝႃႈပဵၼ်ပီႈၼွင်ႉၵၼ်ထႅင်ႈသေ သမ်ႉဢီးလူၶဝ်ထႅင်ႈသေ ပၼ်ၶဝ်ၵူႈၵႂႃႇထႅင်ႈ။ မိူဝ်ႈလဵဝ်ၼႆႉ တင်းမူတ်းၶဝ်ၵူႈၵႂႃႇမႅၼ်ႈ 150,000 ယဝ်ႉၼႆႉၶႃႈဢေႃႈ။ ဝၢႆးသေၼၼ်ႉမႃးၼႆႉ ဢၼ်ပဵၼ်ၸဝ်ႈၼီႈလႄႈလုၵ်ႈၼီႈၼႆႉၵေႃႈ ၶဝ်ၵေႃႈမႃးဢုပ်ႇၵၼ်ဝႃႈ တေတႅၼ်းၶိုၼ်းၸိူင်ႉႁိုဝ်ၼႆႉၶႃႈဢေႃႈ။ ဢၼ်ပဵၼ်လုၵ်ႈၼီႈၼႆႉၵေႃႈဝႃႈ တေတႅၼ်းၶိုၼ်းပၼ်ဝၼ်း 500 တႅၼ်းၶိုၼ်းဢမ်ႇလၢႆဝၼ်းၵူၺ်းသေ သမ်ႉဢဝ်ႁၢႆလူင်ၵႂႃႇႁိုင်ဝႃႈႁိုင်ၼႆႉၶႃႈဢေႃႈ။ ဝၢႆးသေၼၼ်ႉ ၶဝ်ၵေႃႈမႃးဢုပ်ႇၵၼ်ထႅင်ႈ ႁႂ်ႈတႅၼ်းၼီႈပၼ်ၶိုၼ်းဝၼ်း 200 ၵေႃႈ ပေႃးတေဢမ်ႇဢဝ်ၶီငိုၼ်းသင်ၼႆႉၶႃႈဢေႃႈ။ ၶဝ်ၵေႃႈတႅၼ်းမိူဝ်ႈတႄႇၸႃႉဢုပ်ႇၵၼ်ၵူၺ်းသေ ပေႃးႁိုင်မႃး ၶဝ်ၵေႃႈဢမ်ႇတႅၼ်းသေ သမ်ႉပေႃးပူၼ်ႉမႃးလႆႈပီပၢႆယဝ်ႉၼႆႉၶႃႈဢေႃႈ။ မိူဝ်ႈလဵဝ် ဢၼ်ပဵၼ်ၸဝ်ႈၼီႈၼႆႉၵေႃႈ သမ်ႉပေႃးလူဝ်ႇငိုၼ်းယဝ်ႉ ပေႃးတေမိူဝ်းယွၼ်းထိုင်ႁိူၼ်းၵေႃႈ သမ်ႉဢၢၼ်းၼႃႇလုၵ်ႈၼီႈ ပေႃးႁႂ်ႈၶဝ်မိူဝ်းတႅၼ်းၵေႃႈ ဢမ်ႇမိူဝ်းတႅၼ်းသေပွၵ်ႈ သမ်ႉပေႃးပူၼ်ႉမႃးလႆႈပီပၢႆယဝ်ႉၼႆႉၶႃႈဢေႃႈ။ မိူဝ်ႈၼႆႉတႄႉၵေႃႈ ဢမ်ႇယိူၼ်ႉလႆႈယဝ်ႉ ဢၢၼ်းၼႃႇၶဝ်ၼႃႇၵေႃႈ ဢမ်ႇသႃႇၸႂ်ႁဝ်း ႁဝ်းသမ်ႉပေႃးလူဝ်ႇငိုၼ်းယဝ်ႉ။ ယွၼ်ႉၼၼ်လႄႈ ၸင်ႇလႆႈမိူဝ်းယွၼ်းထိုင်တီႈႁိူၼ်းလုၵ်ႈၼီႈၼႆႉၶႃႈဢေႃႈ။ ပေႃးဝႃႈမိူဝ်းထိုင်ႁိူၼ်းယဝ်ႉၵေႃႈ မိူဝ်းၼင်ႈၶုပ်ႉၶဝ်ႇသေ တွင်းပၢၼ်ႇယွၼ်းၼီႈၶိုၼ်းတီႈၶဝ်ဝႃႈ မိူဝ်ႈလဵဝ်ႁဝ်းလူဝ်ႇငိုၼ်းယဝ်ႉ ဢီးလူႁဝ်းၶိုၼ်းသေ တႅၼ်းပၼ်ငိုၼ်းႁဝ်းၶိုၼ်းဢိတ်းၼိုင်ႈၼႆႉၶႃႈဢေႃႈ။ ၼႆႉၵေႃႈပဵၼ်ၸဝ်ႈငိုၼ်းမိူဝ်းယွၼ်းၶိုၼ်းငိုၼ်းတူဝ်ၸဝ်ႈၵဝ်ႇ ဢၼ်ပိူၼ်ႈၵူႈၵႂႃႇၼၼ်ႉၼႆႉၶႃႈၼေႃႈ။ ၶႃႈဝူၼ်ႉဝႃႈ ၶၢဝ်ႇၼႆႉလၢတ်ႈၼႄမႃးၼႆႉ တေပၼ်သတိပီႈၼွင်ႉႁဝ်းၶဝ်လၢႆလၢႆၵေႃႉလႆႈယူႇၼႆႉၶႃႈၼေႃႈ။ လႄႈၼႆႉၵေႃႈပဵၼ်လၢႆးယွၼ်းၼီႈပီ 2024 ၼႆႉၶႃႈဢေႃႈ။ ယွၼ်းလီလီဢမ်ႇၶႂ်ႈပၼ် သမ်ႉပေႃးလႆႈဢဝ်မွၵ်ႇမိူဝ်းယွၼ်းတွင်းပၢၼ်ႇထိုင်တီႈႁိူၼ်း တႅၼ်းပၼ်ငိုၼ်းႁဝ်းၶိုၼ်းဢိတ်းၼိုင်ႈၼႆႉၶႃႈဢေႃႈ။